မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတင်းမူတ်းတင်းသဵင်ႈၼႆၶႃႈ။ မိူဝ်ႈၼႆႉမႃးႁူပ်ႉထူပ်းၺႃးၵၼ်တင်းၶၢဝ်ႇတူင်ႉမႅၼ်ႈယူႇၼႂ်းဝၼ်းထီႉ 31 လိူၼ်ထူၼ်ႈ 3 ပီ 2025 ပီတႆး 2119 ၼီႈ တူင်ႉမႅၼ်ႈယူႇၼႂ်းလိူၼ် 5 မႂ်ႇ 3 ၶမ်ႈၼႆၶႃႈၼေႃႈ။ ႁဝ်းမႃးထွမ်ႇငိၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈတီႈဢၼ်ပဵၼ် လူင်းႁႅမ်းႁႃႈလၢဝ်း တီႈတၢင်းဝဵင်းဢွင်ႇပၢၼ်း လႆႈၵူၼ်ႇပင်းလူင်းၵႂႃႇၼႆၶႃႈၼေႃႈ။ လူင်းႁႅမ်းႁႃႈလၢဝ်း ဢၼ်ပဵၼ် မီးႁႃႈၸၼ်ႉၼႆၶႃႈဝႃႈၼေႃႈ ပီႈၼွင်ႉၶဝ်ၶႃႈၼႃႇ။ တင်းမူတ်းတင်းသုင်မၼ်းၵေႃႈ ႁႃႈၸၼ်ႉၼႆၶႃႈဢေႃႈ။ လႆႈၵူၼ်ႇပင်းလူင်းၵႂႃႇ မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 3 ၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မီးၵူၼ်းလူႉတၢႆၵဝ်ႈၵေႃႉ ပဵၼ်ၼၢင်းယိင်းႁႃႈၵေႃႉ ၵူၼ်းၸၢႆးသွင်ၵေႃႉ လႄႈ လုၵ်ႈဢွၼ်ႇတႃႇသွင်ၵေႃႉၼႆၶႃႈၼႃႇ။ မၢတ်ႇၸဵပ်း 25 ၵေႃႉၼႆႉ မီးပႃးၼၢင်းယိင်းတႃႇ 17 ၵေႃႉ လႄႈ ၵူၼ်းၸၢႆးပႅတ်ႇၵေႃႉၼႆၶႃႈ ပီႈၼွင်ႉၶဝ်ၶႃႈ။ ဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈဢၼ်ၼႆႉ တီႈႁူင်းႁႅမ်းတီႈဢၼ်လႆႈၵူၼ်ႇပင်းလူင်းၵႂႃႇၼႆႉ သမ်ႉတေပဵၼ်လူင်းႁႅမ်းတီႈဢၼ်ၸိုဝ်ႈသဵင်လိုဝ်းလင်ႁေလႄႈ မီးၵူၼ်းမိူဝ်းဢႅဝ်ႇလႄႇ ယဝ်ႉၵေႃႈ ၽၵ်ႉၽွၼ်ႇၵၼ်တင်းၼမ်တင်းလၢႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်တီႈဝဵင်းဢွင်ႇပၢၼ်းၼႆၶႃႈၼေႃႈ ႁိုဝ်ဝႃႈ ဢုမ်ႇပဝ်း တီႈတၢင်းမိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ လႆႈတုမ်ႉတိူဝ်ႉယွၼ်ႉ ၼႂ်းမိူင်းတႆးပတ်းပိုၼ်ႉလႄႈ ယဝ်ႉၵေႃႈ ၼႂ်းမိူင်းထႆး ပေႃးၸွတ်ႇတူဝ်မိူင်းၼႆၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆ ဢၼ်ပဵၼ်တီႈဢၼ်မီးလွင်ႈလူႉသုမ်းယႂ်ႇလူင်လိူဝ်ပိူၼ်ႈၼႆႉၵေႃႈ တေပဵၼ်တၢင်းၼႂ်းဝဵင်း တၢင်းမိူင်းမၢၼ်ႈၼၼ်ႉၼႃႇၼေႃႈ တၢင်းတီႈတၢင်းၼႂ်းမိူင်းမၢၼ်ႈၼႆၶႃႈဢေႃႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်တၢင်းမိူင်းထႆးၵေႃႈ ၶဝ်ႈမိူဝ်းၵမ်ႉၸွႆႈထႅမ် ဢမ်ႇဝႃႈတေပဵၼ်တၢင်းမိူင်းသႁရတ်ႉၵေႃႈမိူဝ်းၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းရတ်ႉသျႃးဝႃႈ ဢိၼ်းတီးယႃးဝႃႈ ၸွမ်းၸိူဝ်းၼႆႉၼႆၵေႃႈ တၢင်းမိူင်းၶႄႇဝႃႈ ၸွမ်းၸိူဝ်းၼႆႉၼႆၵေႃႈ ဢွၼ်ၵၼ်ၶဝ်ႈမိူဝ်းၸွႆႈ။ ယွၼ်ႉသင်လႄႈ ၶဝ်ႈမိူဝ်းၸွႆႈလႃႇၼႆ ယွၼ်ႉဝႃႈ ဢီးလူပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႃႇၼေႃႈ။ ၵွမ်ႉသိုၵ်းမၢၼ်ႈၼႆႉတႄႉ ပိူၼ်ႈၵေႃႈသမ်ႉတူၺ်းထိုင်ဢဝ်ၼၼ်ႉၼႃႇ ပိူၼ်ႈၵေႃႈတူၺ်းႁၼ်ဢဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆ ဢၼ်ပဵၼ် ပႅၵ်ႉသမ်ႉဝႃႈ မီးၽႅၼ်ႇလိၼ်ဝႆယူႇသေတႃႉၼႆၶႃႈၼႃႇ ပႅၵ်ႉသမ်ႉဝႃႈ မီးၽႅၼ်ႇလိၼ်ဝႆယူႇသေတႃႉ ဢၢႆႈသိုၵ်းမၢၼ်ႈၼႆႉသမ်ႉ တိုၵ်ႉဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇပိူၼ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ဢၼ်ၼႆႉၼႆၵေႃႈ လႆႈပိူၼ်ႈ ဢၼ်တၢင်ႇဝၢၼ်ႈတၢင်ႇမိူင်းၼႆၵေႃႈ လႆႈပၼၢမ်းၵႂႃႇၼႆၶႃႈၼေႃႈ လႆႈမွၵ်ႇလၢတ်ႈၵႂႃႇဝႃႈ မၼ်းဢမ်ႇမၢၼ်ႇ မၼ်းဢမ်ႇထုၵ်ႇမႅၼ်ႈၼၼ်ႉၼႃႇၼေႃႈ မၼ်းဢမ်ႇထုၵ်ႇမႅၼ်ႈ ဢၼ်ဝႃႈလွင်ႈႁဵတ်းၸိူင်ႉၼႆ လွင်ႈႁဵတ်းလွင်ႈသၢင်ႈၶွင်သီႇသိုၵ်းမၢၼ်ႈၼႆႉ မၼ်းဢမ်ႇထုၵ်ႇမႅၼ်ႈၼႆၶႃႈဢေႃႈ။ သင်ဝႃႈပိူၼ်ႈဢမ်ႇႁၼ်ထိုင် ဢၼ်ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၼႂ်းမိူင်းမၢၼ်ႈၼႆႉ ၼႂ်းမိူင်းႁူမ်ႈတုမ်ၼႆႉၼႆ ၽႂ်ၵေႃႈဢမ်ႇၶႂ်ႈၶဝ်ႈမိူဝ်းၸွႆႈထႅမ်လူးၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၼႆၵေႃႈ ၶႃႈၵေႃႈ ႁူႉၶၢဝ်ႇမႃးမွၵ်ႈၼႆႉၵေႃႈ မႃးမွၵ်ႇလၢတ်ႈပီႈၼွင်ႉဢူၺ်းၵေႃႉၶဝ်ၼႆၶႃႈၼေႃႈ။ သင်ဝႃႈၽိတ်းပိူင်ႈ ၶေႃႈလႂ်ၶေႃႈလႂ် ယဝ်ႉၵေႃႈ မၼ်းဢမ်ႇပႆႇပေႃးထုၵ်ႇမႅၼ်ႈၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈၼေႃႈ။ ပုၼ်ႈတႃႇၼႂ်းယၢမ်းၵၢင်ၼႂ်ၸဝ်ႉဝၼ်းမိူဝ်ႈၼႆႉၼႆၵေႃႈ မီးၵႃႈၼႆႉၵူၺ်းၵွၼ်ႇၼႆၶႃႈၼႃႇ။ ၶႃႈၵေႃႈယူႇတီႈၼႆႈသေ မွင်ၸႂ်ၸွမ်းပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ဢမ်ႇဝႃႈတေပဵၼ်တၢင်းဝဵင်းဢွင်ႇပၢၼ်းလႄႈသင် ဢမ်ႇဝႃႈတေပဵၼ်တၢင်းမိူင်းတႆးပွတ်းႁွင်ႇၵေႃႈယဝ်ႉ ဢမ်ႇဝႃႈတေပဵၼ်တၢင်းမိူင်းတႆးပွတ်းဢွၵ်ႇၶူင်းၵေႃႈလီၼႆၶႃႈၼေႃႈ။ ၶႃႈၵေႃႈယူႇတီႈၼႆႈသေ မွင်ၸႂ်ၸွမ်းလႄႈ သူးတွင်းပၼ် ၸိူဝ်းၸႃႉတီႈဢၼ်တိုၵ်ႉၶမ်ဝႆႉယူႇၼႂ်းတိုၵ်း ၸွမ်းၸိူဝ်းၼၼ်ႉ ႁႂ်ႈလွတ်ႈၽေးလွတ်ႈလၢၼ်ႇၵၼ်ၵူႈၵေႃႉၼႆၶႃႈဢေႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆၶႃႈၼႃႇ။